ႁႂ်ႈယူႇလီၵိၼ်ဝၢၼ်ၼေႃႈ။ ဢဝ်ၶႃႈၼႆႉ ဢဝ်ၶႃႈ။ ပဵၼ်ယၢင်ႇဝၼ်းယူႇလီၶႃႈ။ မၼ်း ဝၼ်းၼၼ်ႉၼႆႉ ၶႂ်ႈဢုၼ်ႇဢုၼ်ႇၼိတ်ႉၼိုင်ႈ မၼ်းလႆႈပတ်းထိုင်ၼေႃႈ ဝႃႈပတ်းၼႆ ၼွၼ်းလီၼႃႇ။ ဢေႃႈ။ ပဵၼ်ယၢင်ႇ ပူႇသလႃႇၼႆႉ ပဵၼ်ႁဵတ်းၼႆဢႃႈ ပဵၼ်ၵေႃႉႁၢင်ႈလီ။ မႆႈလူးၼႆၼေႃႈ။ ၸႂ်ႈဝႃႈ။ မႆႈလူးမေႃႈ။ ပူႇသလႃႇၼႆႉ ပဵၼ်လူႇႁဵတ်းၼၼ်ၼႃႇ။ ထွၵ်ႇလူင်းၼၢင်းလႃႈ။ ပေႃးလႆႈပတ်းႁႂ်ႈၼၼ်ႉတႄႉ ယူႇလီၵိၼ်ဝၢၼ်ၼေႃႈ။ ယူႇလီၵိၼ်ဝၢၼ်ၼႃႇ ပေႃးၼၼ်တႄႉ။ ၵိၼ်ဝၢၼ်။ မီးလႂ်မႃးတူၺ်းလႄႈ။ ႁႄႇလူဝ်ႇ ပီႈတီႈၼၼ်ႈၼႃႇ မီးလႂ် ပုတ်းပုတ်းတီႈၼၼ်ႈၼႃႇ။ မႃးလဵၼ်ႈၵေႃႉၵၼ်လႄႈမႃး။ ၸိုဝ်ႈဝႃႈႁိုဝ် ၸိုဝ်ႈဝႃႈႁိုဝ်။ ၼွင်ႉလႂ်ၼႃႇ ႁႃႉ။ မၼ်းလႄႈ 2 ပီၼႆႉၼႃႇ။ ႁႄႇလူဝ်ႇ တူၺ်းလူး လႅပ်ႈၼႃႇ ၵမ်းၼႆႉတႄႉ။ မႃးလႄႈ မႃး မႃးလႄႈ မႃးယွၼ်းယိပ်းလႄႈ ขอจับหน่อย ขอจับหน่อย မႃး မႃးလႄႈ။ မႃးတၢင်းၼႆႉ မႃးတၢင်းၼႆႉ။ မႃးလႄႈ။ ဢၼ်လႂ် လႅပ်ႈၼႃႇ တၢင်းၼႆႉလႄႈ။ ယၢမ်ႈႁၼ် ယၢမ်ႈႁၼ်တႄႉ ထူဝ်ႈၼၢဝ်ၼႃႇ။ ဢၼ်ၼႆႉ လႆႈပဵၼ်ၽိင်ႈထုင်းတႆးႁဝ်းဢၼ်ၼေႃႈ။ ပေႃးဝႃႈ ပဵၼ်ထုင်းတႆး ပေႃးဝႃႈ လွၼ်ႉ ပေႃးယူႇလီၼႆ သင်ၼႆ လႆႈပတ်းႁႂ်ႈၼၼ်ႉၼေႃႈ။ ပတ်းႁႂ်ႈပႆ။ ၵမ်ႈၼမ် ပိူၼ်ႈပတ်း ပေႃးပဵၼ်ယၢင်ႇလၢႆလၢႆ ႁႃႉ ပေႃးပဵၼ်ဢီႈသင်လၢႆလၢႆလႄႈ ပိူၼ်ႈၸင်ႇၵွႆႈပတ်း။ ပတ်းလႆႈထုၵ်ႇယၢင်ႇဢႃႈ။ ဢေႃႈ ပေႃးဝႃႈပဵၼ်ၵူၼ်း ၸိူင်ႉဝႃႈ ၼၢဝ်ဝႃႈ ၸိူင်ႉၼႆ ပတ်းၼေႃႈ။ ပဵၼ်ၼၢဝ် ပဵၼ်ၶႆႈ ပဵၼ်ၼၢဝ် ယူႇလီ တင်းလူင်တင်းလၢႆ လႆႈမူတ်းဢႃႈ။ ပေႃးဝႃႈပဵၼ်ၶူပ်ႇပဵၼ်ၶိုၼ်ႈ ၸိူင်ႉၼႆလူး ၼႆႉၵေႃႈပတ်းဝႃႈ။ ပတ်းၵေႃႈ ၸိူင်ႉၼၼ်တႄႉ ႁဝ်းဝႃႈ ၵူၼ်းဢမ်ႇဢိုတ်းဢမ်ႇဢိုတ်းၼၼ်ႉၵေႃႈ။ ဢေႃႈ ဢၼ်ၶႂ်ႈပဵၼ်ၶေႃႈ ၸိူင်ႉၼၼ်ၼေႃႈ။ ပဵၼ်ၶေႃႈ ၵဵဝ်ႇၵဵဝ်ႇမႃး ယူႇလီ တင်းလူင်တင်းလၢႆၼၼ်ႉၵေႃႈ။ တေမိူဝ်းႁႃႉ။ ဢဝ်ၶႃႈၼႆလႄႈ။ တေမိူဝ်းၶႃႈႁႃႉ။ မႂ်ႇသုင်ၶႃႈၼႆလႄႈ။ မႂ်ႇသုင်ၶႃႈ။ မႂ်ႇသုင်လႄႈ။ ပႆႇၶႂ်ႈမိူဝ်းဝႃႈ ပႆႇၶႂ်ႈမိူဝ်း။ ဢမ်ႇ ပႆႇၸႂ်ႈၽၢႆႇ ပႆႇၸႂ်ႈၽၢႆႇ။ မၼ်းၸႂ်ႈၽၢႆႇၼၼ်ႉ။ မႅၼ်ႈၼေႃႈ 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 တေႃႈ မႂ်ႇမႅၼ်ႈ။ ၼၼ်ႉ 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 မႂ်ႇသၢႆ ႁၢင်ႈၼႆႉ။ ၼၼ်ႉၼႃႇ။ ၵိၼ်ၵူၺ်ႇတဵဝ်ဢႃႈ။ ပႆႇၵိၼ်ဢဝ်ၶႃႈၼႃႇ မၼ်းၸၢင်ႈၶိုင်ၼႃႇ။ မၼ်းလႆႈၼႃႇ ၵမ်းပႆႇၵၼ် လၵ်ႉသႂ်ႇသူပ်း ဝႃႈ။ ပၢႆႉပၢႆႉ ပၢႆႉပၢႆႉၵွၼ်ႇ ပၢႆႉပၢႆႉၵွၼ်ႇ ပၢႆႉပၢႆႉၵွၼ်ႇ။ ၸုပ်ႉၸုပ်ႉၼႆႉၼႃႇ။ ၸုပ်ႉၸုပ်ႉ ၸုပ်ႉၸုပ်ႉ ၸုပ်ႉတၢင်းၼႆႉ ၸုပ်ႉတၢင်းၼႆႉ။ လီႁၵ်ႉလႄႈၸႂ် မႃး လႃႈလႃႈ။ မႂ်းလၢဝ်ဢႃႈ။ မႂ်းလၢဝ် ဢူဝ်ႈ လၢဝ် လိူၼ် လိူၼ်ၼၼ်ႉလႃႈ။ မႂ်ႇသုင်ၶႃႈၼႃႇၵႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်လီလီၵႃႈ မႂ်ႇသုင်လီလီ။ မႂ်ႇသုင်ၶႃႈ။ တႄႉၵႃႈၼႆႉ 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 မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၼွင်ႉယၢင်ႇၵေႃႈ ၸိုဝ်ႈယၢင်ႇ ၼွင်ႉယၢင်ႇၵေႃႈ။ ၼွင်ႉမၢႆးၶႃႈ။ ၼွင်ႉမၢႆးၶႃႈၼႆလႄႈ။ ၼွင်ႉမၢႆး။ ဢူဝ်ႇၶေႇ ပၢႆႉပၢႆႉ။ ပၢႆႉ။